ၸႂ်ႈယဝ်ႉၶႃႈ။ ၸဝ်ႈသင်ႇၶႃႇ ဢၼ်ဝႃႈၼႆႉ မီးဝႆႉသွင်ပိူင်သွင်မဵဝ်းၶႃႈ။ မီးဢရိယသင်ႇၶႃႇ လႄႈ မီးသမုတိသင်ႇၶႃႇၶႃႈၼေႃႈ။ ၽူႈပဵၼ်ဢရိယသင်ႇၶႃႇ ဢၼ်ဝႃႈၼႆႉတႄႉ ၵွပ်ႈပိူဝ်ႈပဵၼ်ၽူႈဢၼ်ပတိပတ်ႉလီ ပတိပတ်ႉသိုဝ်ႈ ပတိပတ်ႉထမ်း ၸွမ်းထမ်း ဢၼ်ၽြႃးပဵၼ်ၸဝ်ႈလႆႈသင်ႇသွၼ်ဝႆႉ လႆႈပၼ်ႇၺၢတ်ႈဝႆႉ ၸိူဝ်းၼၼ်ႉသေ ၽူႈပဵၼ်ဢရိယသင်ႇၶႃႇၶဝ်ၼႆႉ တိုၼ်းတေဢမ်ႇႁဵတ်းၽိတ်းၼႂ်းထမ်ႇမဝိၼယ ဢၼ်ၽြႃးပဵၼ်ၸဝ်ႈလႆႈသင်ႇသွၼ်ဝႆႉ လႆႈပၼ်ႇၺၢတ်ႈဝႆႉ ၸိူဝ်းၼၼ်ႉယဝ်ႉၶႃႈၼေႃႈ။ ၵွပ်ႈလွင်ႈၼႆႉလႄႈ ၸိူဝ်းပဵၼ်သမုတိသင်ႇၶႃႇၶဝ်သမ်ႉ ပဵၼ်ၽူႈဢၼ်တိုၵ်ႉၶတ်းၸႂ်ၵျၢင်ႉၵမ် ပိူဝ်ႈႁႂ်ႈၶဝ်ႈထိုင်ပဵၼ်ဢရိယသင်ႇၶႃႇၼၼ်ႉၶႃႈၼေႃႈ။ ၵွပ်ႈလွင်ႈၼႆႉလႄႈ ၽူႈပဵၼ်သမုတိသင်ႇၶႃႇၶဝ်ၵေႃႈ ဢမ်ႇထုၵ်ႇလီၵဵဝ်ႇၶွင်ႈလွင်ႈငိုၼ်းလွင်ႈၶမ်း၊ ဢမ်ႇထုၵ်ႇလီၵဵဝ်ႇၶွင်ႈၶူဝ်းၶွင် ဢမ်ႇဝႃႈတေပဵၼ်ၶူဝ်းၶွင်လွင်ႈသင်ၵေႃႈယဝ်ႉၶႃႈၼေႃႈ၊ ဢမ်ႇထုၵ်ႇလီၵဵဝ်ႇၶွင်ႈ။ ၵွပ်ႈပိူဝ်ႈ ၸဝ်ႈသင်ႇၶႃႇၶဝ်ၼႆႉ မီးၸႂ်ၶႂ်ႈလုတ်ႈပူၼ်ႉၼႂ်းတၢင်းတုၵ်ႉ၊ မီးၸႂ်ၶႂ်ႈဢွၵ်ႇပူၼ်ႉၼႂ်းသမ်ႇသရႃႇလူင်ၼႆႉၼႆသေ ၸင်ႇႁဵတ်းပဵၼ်ၸဝ်ႈသမၼရႁၢၼ်းသေ မႃးၽိုၵ်းပတိပတ်ႉထမ်း မႃးၽိုၵ်းပတိပတ်ႉၸွမ်းၵႂၢမ်းသွၼ်ၶွင်သမ်ႇမႃႇသမ်ႇပုတ်ႉထၸဝ်ႈ ပိူဝ်ႈႁႂ်ႈၶဝ်ႈထိုင်ပဵၼ်ဢရိယပုၵ်ႉၵူဝ်ႇ ပဵၼ်သေႃးတႃႇပၼ်ႇ ၸိူဝ်းၼႆႉၶႃႈၼေႃႈ။ ၵွပ်ႈၼၼ်လႄႈ ငိုၼ်းၶမ်းၶူဝ်းၶွင် ၵူႈသၢမ်သႅၼ်ပိူင်ၼႆႉ မၼ်းပဵၼ်ၶိူင်ႈၵိတ်ႇၵၼ်ႉ ပိူဝ်ႈႁႂ်ႈၸဝ်ႈသင်ႇၶႃႇၶဝ် ဢမ်ႇၶဝ်ႈထိုင်ပဵၼ်ဢရိယပုၵ်ႉၵူဝ်ႇလႆႈၼႆၶႃႈၼေႃႈ။ ၵွပ်ႈလွင်ႈၼၼ်လႄႈ ၸဝ်ႈသင်ႇၶႃႇၶဝ် ဢမ်ႇထုၵ်ႇလီၵဵဝ်ႇၶွင်ႈလွင်ႈငိုၼ်းလွင်ႈၶမ်း ၼင်ႇၸိူဝ်းလၢတ်ႈမႃးၸိူဝ်းၼႆႉၶႃႈၼေႃႈ။ သင်ၸိူဝ်ႉဝႃႈ ၸဝ်ႈသင်ႇၶႃႇရႁၢၼ်းပႃးလႂ် မီးလွင်ႈၵဵဝ်ႇၶွင်ႈ တိုၵ်ႉဢမ်ႇတႅပ်းၶၢတ်ႇပႅတ်ႈလွင်ႈၶႂ်ႈလႆႈၶႂ်ႈပဵၼ်ၶႂ်ႈမီး တိုၵ်ႉၶႂ်ႈၵဵပ်းႁွမ်ငိုၼ်းတွင်း ၸၢၵ်ႈၵႂႃႇတင်းသဵင်ႈၸိူဝ်းၼႆႉ ၸဝ်ႈသင်ႇၶႃႇရႁၢၼ်းပႃးၼၼ်ႉၵေႃႈ ဢမ်ႇပိူင်ႈၵၼ်သင်တင်းၵူၼ်းႁိူၼ်းၶႃႈၼေႃႈ။ ၵွပ်ႈပိူဝ်ႈဝႃႈ ဢမ်ႇတႅပ်းၶၢတ်ႇပႅတ်ႈလွင်ႈၵိလေႇသႃႇ လွင်ႈၶႂ်ႈလႆႈၶႂ်ႈပဵၼ်ၶႂ်ႈမီးၸိူဝ်းၼႆႉလႆႈၶႃႈၼေႃႈ။ လွင်ႈဢၼ်ဝႃႈ ၵၢပ်ႈပၢၼ်ၽြႃးပဵၼ်ၸဝ်ႈၼၼ်ႉ ပဵၼ်ၵၢပ်ႈပၢၼ်ဢရိယသင်ႇၶႃႇ၊ မႃးၵၢပ်ႈပၢၼ်ယၢမ်းလဵဝ်သမ်ႉ ပဵၼ်ၵၢပ်ႈပၢၼ်သမုတိသင်ႇၶႃႇ ဢၼ်ဝႃႈၼႆႉ မၼ်းဢမ်ႇပေႃးၶႂ်ႈမႅၼ်ႈၶႃႈၼေႃႈ။ ၵွပ်ႈပိူဝ်ႈသင်လႄႈဢမ်ႇမႅၼ်ႈၼႆ ၵႂၢမ်းသင်ႇသွၼ်ၶွင်သမ်ႇမႃႇသမ်ႇပုတ်ႉထၽြႃးပဵၼ်ၸဝ်ႈ ပဵၼ်ဢၵႃႇလိၵေႃးၶႃႈၼေႃႈ။ ၽူႈလႂ်ပတိပတ်ႉလီ ပတိပတ်ႉသိုဝ်ႈ ပတိပတ်ႉထမ်း ၸွမ်းထမ်း ၸွမ်းၼင်ႇၶေႃႈသင်ႇသွၼ် ဢၼ်ၽြႃးပဵၼ်ၸဝ်ႈလႆႈပၼ်ႇၺၢတ်ႈဝႆႉ လႆႈသင်ႇသွၼ်ဝႆႉ တဵမ်တဵမ်ထူၼ်ႈထူၼ်ႈ ပိူဝ်ႈၼႆ ၸဝ်ႈလႂ်ပႃးလႂ်ၵေႃႈယဝ်ႉ တေပဵၼ်ဢရိယသင်ႇၶႃႇလႆႈ ၼႂ်းၸူဝ်ႈၸၢတ်ႈၼႆႉ ဢမ်ႇလူဝ်ႇပႂ်ႉၸၢတ်ႈလႂ် ဢမ်ႇလူဝ်ႇပႂ်ႉၸၢတ်ႈၼႃႈၶႃႈၼေႃႈ။ ၽူႈလႂ်ၵျၢင်ႉၵမ်ၸွမ်း တဵမ်တဵမ်ထူၼ်ႈထူၼ်ႈ ၽူႈလႂ်မီးတၢင်းၶတ်းၸႂ်သေ ၵျၢင်ႉၵမ် ၸွမ်းၵႂၢမ်းသင်ႇသွၼ်ၶွင်သမ်ႇမႃႇသမ်ႇပုတ်ႉထလႆႈ တဵမ်တဵမ်ထူၼ်ႈထူၼ်ႈ ၽူႈၼၼ်ႉၵေႃႈ ပဵၼ်ဢရိယပုၵ်ႉၵူဝ်ႇ ပဵၼ်ဢရိယသင်ႇၶႃႇလႆႈ ၼႂ်းၸူဝ်ႈၸၢတ်ႈၼႆႉၶႃႈၼေႃႈ။ ဢမ်ႇလူဝ်ႇပႂ်ႉၸၢတ်ႈၼႃႈယဝ်ႉၶႃႈ။ ၵွပ်ႈၼၼ်လႄႈ ၵႂၢမ်းသင်ႇသွၼ်ၶွင်သမ်ႇမႃႇသမ်ႇပုတ်ႉထၽြႃးပဵၼ်ၸဝ်ႈၼႆႉ ပဵၼ်ဢၵႃႇလိၵေႃး ပဵၼ်လွင်ႈဢၼ်ၽူႈၵျၢင်ႉၵမ်ၸွမ်း ႁူႉၸႅင်ႈလႆႈတႃႇသေႇၶႃႈ။ သင်ၸိူဝ်ႉဝႃႈ ၸဝ်ႈသင်ႇၶႃႇ ဢမ်ႇၼၼ် သမုတိသင်ႇၶႃႇ ၸဝ်ႈပႃးလႂ် ဢမ်ႇတႅပ်းၶၢတ်ႇပႅတ်ႈလွင်ႈၵိလေႇသႃႇၶွင်တူဝ်ၸဝ်ႈၵဝ်ႇ ယင်းတိုၵ်ႉၶႂ်ႈၵဵပ်းႁွမ်ငိုၼ်းတွင်း ယင်းတိုၵ်ႉၶႂ်ႈပဵၼ်ၵူၼ်းမၢၵ်ႈၵူၼ်းမီးယူႇ ၸိူဝ်းၼႆႉ ပိူဝ်ႈၼႆၸိုင် ဢမ်ႇထုၵ်ႇလီပဵၼ်ၸဝ်ႈသင်ႇၶႃႇၵေႃႈလႆႈၶႃႈၼေႃႈ။ ပဵၼ်ၵူၼ်းႁိူၼ်းၸိူင်ႉၼင်ႇႁဝ်းႁႃးၼႆႉၵေႃႈ ပဵၼ်ဢရိယပုၵ်ႉၵူဝ်ႇလႆႈ ၼႂ်းၸူဝ်ႈၸၢတ်ႈၼႆႉ ဢမ်ႇလူဝ်ႇပႂ်ႉၸၢတ်ႈၼႃႈမိူၼ်ၵၼ်ၶႃႈ။ ဢရိယပုၵ်ႉၵူဝ်ႇ ၼႂ်းပုထုၸိၼ်ႇၵူၼ်းႁိူၼ်းႁဝ်းၶႃႈၼႆႉ ပဵၼ်ၼၢင်းယိင်းၵေႃႈ ယင်းမီးၽူဝ်လႆႈ မီးလုၵ်ႈလႆႈၶႃႈၼေႃႈ။ ပဵၼ်ၵူၼ်းၸၢႆးၵေႃႈ ယင်းမီးမေးလႆႈ မီးလုၵ်ႈလႆႈမိူၼ်ၵၼ်ၶႃႈ။ မီးၼႃႈႁေႃတေႃႇႁိူၼ်းလႆႈ ယဝ်ႉၵေႃႈ ႁဵတ်းၵၢၼ်ႁႃၵိၼ်လဵင်ႉတွင်ႉ လူၺ်ႈဢမ်ႇၽိတ်းသိၼ် ဢမ်ႇၽိတ်းထမ်း လႄႈ ဢမ်ႇၽိတ်းမၢႆမီႈၸိုင်ႈမိူင်း ၸိူင်ႉၼႆၶႃႈၼႃႇ။ ဢၼ်ၼႆႉၵေႃႈ ပဵၼ်လၢႆးႁႃၵိၼ်လဵင်ႉတွင်ႉ လူၺ်ႈသၽႃႇဝၶႃႈၼေႃႈ။ ၽူႈလႂ် ၸိူဝ်းဢၼ်ပဵၼ်ပုထုၸိၼ်ႇၵူၼ်းႁိူၼ်း မိူၼ်ၼင်ႇသူၵဝ်ႁဝ်းႁႃး တင်းသဵင်ႈၸိူဝ်းၼႆႉၵေႃႈ သင်ၸိူဝ်ႉဝႃႈ မႃးပတိပတ်ႉလီ ပတိပတ်ႉသိုဝ်ႈ ပတိပတ်ႉထမ်း ၸွမ်းထမ်း ၸွမ်းၼင်ႇဢၼ်ၶေႃႈသင်ႇသွၼ်ၶွင်သမ်ႇမႃႇသမ်ႇပုတ်ႉထၽြႃးပဵၼ်ၸဝ်ႈ လႆႈသင်ႇသွၼ်ဝႆႉၸိူဝ်းၼၼ်ႉ ပေႃးၼႆၸိုင် ပုထုၸိၼ်ႇၵူၼ်းႁိူၼ်းႁဝ်းၼႆႉၵေႃႈ ပဵၼ်ဢရိယပုၵ်ႉၵူဝ်ႇလႆႈ ၼႂ်းၸူဝ်ႈၸၢတ်ႈၼႆႉၶႃႈၼေႃႈ။ ဢမ်ႇလူဝ်ႇပႂ်ႉၸၢတ်ႈၼႃႈ ယဝ်ႉၵေႃႈ ဢမ်ႇလူဝ်ႇယွၼ်းသူးဝႆႉၸၢတ်ႈၼႃႈ ၸိူင်ႉၼႆၶႃႈၼေႃႈ။ ဢမ်ႇဝႃႈတေပဵၼ်ၼၢင်းယိင်းႁိုဝ်ၵူၼ်းၸၢႆး ဢမ်ႇဝႃႈတေပဵၼ်လုၵ်ႈဢွၼ်ႇႁိုဝ်ၵူၼ်းလူင် ၵူၼ်းၵႄႇၵူၼ်းထဝ်ႈ ပဵၼ်ဢရိယပုၵ်ႉၵူဝ်ႇ သေႃးတႃႇပၼ်ႇလႆႈ ၼႂ်းၸူဝ်ႈၸၢတ်ႈၼႆႉ ဢမ်ႇလူဝ်ႇယွၼ်းသူးပႂ်ႉၸၢတ်ႈၼႃႈၶႃႈၼေႃႈ။ သေႃးတႃႇပၼ်ႇ ၼႂ်းပုထုၸိၼ်ႇၵူၼ်းႁိူၼ်း ဢၼ်ဝႃႈၼႆႉၵေႃႈ ယင်းတိုၵ်ႉႁဵတ်းၵၢၼ်ပၢႆးမၢၵ်ႈမီး ယင်းတိုၵ်ႉၵဵပ်းႁွမ်ငိုၼ်းတွင်း ယင်းတိုၵ်ႉႁွင်ႉၵႂၢမ်းတဵၼ်ႈၵႃႈယူႇၸိူင်ႉၼႆၶႃႈၼႃႇ။ ဢၼ်ၼႆႉ ပေႃးပဵၼ်ပုထုၸိၼ်ႇၵူၼ်းႁိူၼ်းၶဝ် တႃႇၵျၢင်ႉၵမ် ပိူဝ်ႈႁႂ်ႈၶဝ်ထိုင်ပဵၼ်ဢရိယပုၵ်ႉၵူဝ်ႇ သေႃးတႃႇပၼ်ႇ ပေႃးၼႆၸိုင် တေလႆႈမီး သတ်ႉထႃႇ ဢၼ်ယၢင်ႇလူင်းမၼ်ႈၼႂ်း သမ်ႇမႃႇသမ်ႇပုတ်ႉထ ၽြႃးပဵၼ်ၸဝ်ႈ၊ မီးသတ်ႉထႃႇ ဢၼ်ယၢင်ႇလူင်းမၼ်ႈၼႂ်း ထမ်ႇမတြႃး ၶွင်သမ်ႇမႃႇသမ်ႇပုတ်ႉထ ၽြႃးပဵၼ်ၸဝ်ႈ၊ မီးသတ်ႉထႃႇ ဢၼ်ယၢင်ႇလူင်းမၼ်ႈၼႂ်း သင်ႇၶႃႇဢရိယႃႇ ဢၼ်ပဵၼ်သႃႇဝၵ ၶွင်သမ်ႇမႃႇသမ်ႇပုတ်ႉထ ၽြႃးပဵၼ်ၸဝ်ႈ၊ မီးသိၼ်ႁႃႈ ၼေႃႈ၊ မီးသိၼ်ႁႃႈ ဢၼ်ၵျၢင်ႉၵမ် တဵမ်တဵမ်ထူၼ်ႈထူၼ်ႈ ယူႇတႃႇသေႇ။ သင်ၸိူဝ်ႉဝႃႈ မီးၼႂ်းသီႇပိူင်ၼႆႉ ပေႃးၼႆၸိုင် ၽူႈၼၼ်ႉၵေႃႈ ၸိုဝ်ႈဝႃႈပဵၼ် ဢရိယပုၵ်ႉၵူဝ်ႇ သေႃးတႃႇပၼ်ႇ ယဝ်ႉၶႃႈၼေႃႈ။ ၵွပ်ႈလွင်ႈၼႆလႄႈ ၽူႈလႂ်ပဵၼ် ဢရိယပုၵ်ႉၵူဝ်ႇ သေႃးတႃႇပၼ်ႇ ဢမ်ႇၼၼ် ပဵၼ်ၽူႈမီးၸႂ်သတ်ႉထႃႇ တင်ႈမၼ်ႈၼႂ်း ၽြႃး တြႃး သင်ႇၶႃႇ မၼ်ႈမၼ်ႈၵႅၼ်ႇၵႅၼ်ႇယဝ်ႉ ပေႃးၼႆၸိုင် ၽူႈၼၼ်ႉၵေႃႈ တေဢမ်ႇမီးလွင်ႈယုမ်ႇၽိတ်းယဝ်ႉၶႃႈၼေႃႈ။ တေဢမ်ႇမီးလွင်ႈယုမ်ႇ တေဢမ်ႇမီးတၢင်းႁၼ်ဝႃႈ တူဝ်ၵႃႇယၼႆႉ ပဵၼ်ၶွင်ၵဝ်ၼႆ တေဢမ်ႇမီးတၢင်းႁၼ်ၸိူင်ႉၼႆယဝ်ႉၶႃႈၼႃႇ။ ယဝ်ႉၵေႃႈ တေဢမ်ႇမီးလွင်ႈထၢင်ႇထိူမ်ၼႂ်းထမ်ႇမတြႃး တေဢမ်ႇမီးလွင်ႈထၢင်ႇထိူမ်ၼႂ်းၽြႃး တြႃး သင်ႇၶႃႇယဝ်ႉၶႃႈ။ ယဝ်ႉၵေႃႈ တေဢမ်ႇမီးတၢင်းယုမ်ႇယမ် ဢၼ်ပဵၼ်လွင်ႈယုမ်ႇယမ်ၶွင်ၽၢႆႇၼွၵ်ႈသႃႇသၼႃႇၼႆႉယဝ်ႉၶႃႈၼေႃႈ။ ၵွပ်ႈလွင်ႈၼႆလႄႈ သင်ၸိူဝ်ႉဝႃႈ ႁဝ်းၶႃႈၸိူဝ်းပဵၼ်ပုထုၸိၼ်ႇၵူၼ်းႁိူၼ်းၵေႃႈယဝ်ႉ ပဵၼ်သမုတိသင်ႇၶႃႇၵေႃႈယဝ်ႉ သင်ၸိူဝ်ႉဝႃႈ ႁဝ်းၶႃႈ ပတိပတ်ႉလီ ပတိပတ်ႉသိုဝ်ႈ ပတိပတ်ႉထမ်းၸွမ်းထမ်း ၼင်ႇဢၼ်ၽြႃးပဵၼ်ၸဝ်ႈလႆႈသင်ႇသွၼ်ဝႆႉ သိုဝ်ႈသိုဝ်ႈမႅၼ်ႈမႅၼ်ႈ ဢမ်ႇၽိတ်းဢမ်ႇပိူင်ႈ ပေႃးၼႆၸိုင် ဢမ်ႇဝႃႈတေပဵၼ်သမုတိသင်ႇၶႃႇႁိုဝ် ပဵၼ်ပုထုၸိၼ်ႇၵူၼ်းႁိူၼ်းႁိုဝ် တင်းသဵင်ႈတင်းမူတ်းၼႆႉၵေႃႈ ပဵၼ်ဢရိယပုၵ်ႉၵူဝ်ႇ ပဵၼ်ဢရိယသင်ႇၶႃႇႁိုဝ် ဢရိယပုၵ်ႉၵူဝ်ႇလႆႈ ၼႂ်းၸူဝ်ႈၸၢတ်ႈၼႆႉ ဢမ်ႇလူဝ်ႇပႂ်ႉၸၢတ်ႈၼႃႈၶႃႈ။ ဢၼ်ၼႆႉၵေႃႈ ယွၼ်းသပ်းလႅင်းၼႄ ပီႈၼွင်ႉၶဝ် ၵႂႃႇမွၵ်ႈၵႃႈၼႆႉၵွၼ်ႇၶႃႈၼေႃႈ။ တွၼ်ႈတႃႇဝီႇတီႇဢူဝ်ႇၼႆႉၵေႃႈ ယွၼ်းတုင်းတၵ်ႉမႂ်ႇသုင်ပီႈၼွင်ႉၶဝ် ဢမ်ႇဝႃႈသူၵဝ်ႁဝ်းတင်းသဵင်ႈ ၸိူဝ်းပဵၼ်ပုထုၸိၼ်ႇၵူၼ်းႁိူၼ်းၵေႃႈယဝ်ႉ ပဵၼ်သမုတိသင်ႇၶႃႇၵေႃႈယဝ်ႉ ႁႂ်ႈႁဝ်းမႃးႁူႉထိုင်လွင်ႈ ဢၼ်ထုၵ်ႇမႅၼ်ႈသီႇပိူင် ၼၼ်ႉပဵၼ် လွင်ႈတၢင်းတုၵ်ႉ လွင်ႈၵိူတ်ႇၶိုၼ်ႈၶွင်တၢင်းတုၵ်ႉ လွင်ႈမွတ်ႇႁၢႆတၢင်းတုၵ်ႉ လႄႈ ၶေႃႈပတိပတ်ႉႁႂ်ႈထိုင်လွင်ႈမွတ်ႇႁၢႆတၢင်းတုၵ်ႉ ဢၼ်ဝႃႈၼႆႉ ၵူႈၵေႃႉၵူႈၵူၼ်း ၵူႈၽႂ်တၼ်းမၼ်းသေၵမ်းတီႈၶႃႈ။ မႂ်ႇသုင်ၶႃႈ။